ဢဝ်တၢင်းႁူႉ ယေႃးၵႃႇယဵဝ်ႈဝၢၼ် ၼႆၶႃႈၼႃႇ မႃးၽၢၵ်ႇပီႈၼွင်ႉၶဝ်ၶႃႈ။ ပေႃးၽႂ်ပဵၼ်ယဝ်ႉၼႆ ၼိုင်ႈ တေၵႆႉၵႆႉၶႂ်ႈၵိၼ်ၼမ်ႉၶႃႈဝႃႈ ပီႈၼွင်ႉၶႃႈ။ ပေႃးဝႃႈထွမ်ႇယဝ်ႉသေၼႆ ပေႃးဝႃႈ မီးၵူၼ်းႁဝ်းႁူႉၸၵ်းဢေႃႈ ၶဝ်ပဵၼ်ၸိူင်ႉၼၼ်ဢေႃႈ ႁဝ်းတေပဵၼ်ႁႃႉ ႁဝ်းၵေႃႈတႃႉပဵၼ် ၵမ်းၵေႃႈၶေႃးႁႅင်ႈဝႃႈ ၵမ်းၵေႃႈၶႂ်ႈၵိၼ်ၼမ်ႉဝႃႈ ၵမ်းၵေႃႈၶႂ်ႈယဵဝ်ႈဝႃႈ တေပဵၼ်ၼၼ်ႁႃႉ ၼႆဝႃႈၼႃႇ။ ယဝ်ႉၵေႃႈ ၵၢပ်ႈယၢမ်းလဵဝ်ၼႆႉ လုၵ်ႈဢွၼ်ႇယၢမ်းၼႆႉဝႃႈ မီးပိူဝ်ႇသဵၼ်ႇ ဢၼ်တေပဵၼ်ယဵဝ်ႈဝၢၼ် ပီႈၼွင်ႉတႆး พี่น้องไทยใหญ่ เบาหวานนี่เขาเรียกเยี่ยวหวานนะครับ นะ เยี่ยวหวานตรงประเด็นเลยครับ เยี่ยวหวาน ถ้าภาษาไทย เยี่ยวหวาน ปัสสาวะหวาน นะ พี่น้องไทยใหญ่เรียกว่าเยี่ยวหวาน แปลว่า คือมันมีน้ำตาลปะปนไปในปัสสาวะเรา ในเยี่ยวเรานั่นแหละนะ คนไทยใหญ่ก็เลยเรียกว่าเป็นโรคเยี่ยวหวานนะ ถ้าโรคเนี่ยเขาเรียกว่าโยคะนะ คล้ายๆ กับโยคะ โยคะนะ ယၢမ်းၼႆႉဝႃႈ ၵွပ်ႈဝႃႈသင်ၼႆ ပေႃးဝႃႈၵူၼ်းဢၼ်ပဵၼ်ယဵဝ်ႈဝၢၼ်ၼၼ်ႉၼႆၶႃႈၼႃႇ မၼ်းတေၵိူတ်ႇၵၢၼ်ဢမ်ႇပဵင်းပေႃးဝႃႈၼႃႇ မၼ်းတေၵၢၼ်ယုပ်ႈယွမ်း မၼ်းတေမီးၵၢၼ်ယုပ်ႈယွမ်း ပိူၼ်ႈႁွင်ႉဝႃႈ ဢိၼ်ႇသူႇလိၼ်ႇဝႃႈ။ ဢိၼ်ႇသူႇလိၼ်ႇၼႆႉ မၼ်းပဵၼ်ၸိုဝ်ႈၽႃႇသႃႇ သႃႇဝုၼ်ႇ ပဵၼ်မေႃၶႃႈၼႃႇ ပဵၼ်ၽႃႇသႃႇၶွင်မေႃၶႃႈ။ ဢိၼ်ႇသူႇလိၼ်ႇ မၼ်းတေမီးၼႃႈၵၢၼ်ပုၼ်ႈၽွၼ်း ၼိုင်ႈ တေၸွႆႈႁဵတ်းႁႂ်ႈတပ်းဢွၼ်ႇ တပ်းႁဝ်းၼႆႉ မၼ်းတေမီးတပ်းယူႇၼႂ်းတူဝ်ႁဝ်းၼႆႉ ၼမ်ႉၼၵ်းတေယႂ်ႇလိူဝ်တူဝ်ၵူၼ်းၶႃႈၼႃႇ။ ပေႃးဝႃႈတပ်းႁဝ်းဢမ်ႇလီယဝ်ႉၼႆ တပ်းႁဝ်းမၼ်းလူႉၵွႆယဝ်ႉ ဢမ်ႇႁဵတ်းၼႃႈၵၢၼ်ၽဵဝ်ႈမူၺ်ႉ ဢမ်ႇလႆႈဢဝ်ဢိၼ်ႇသူႇလိၼ်ႇဢွၵ်ႇမႃးၸွႆႈၽဵဝ်ႈမူၺ်ႉၼႃႇ တၢင်းၵိၼ် ၸိူင်ႉဢၼ်ႁဝ်းၵိၼ်ၶဝ်ႈၵႂႃႇၸိူင်ႉၼႆၼႆႉၵေႃႈ မၼ်းတေႁဵတ်းႁႂ်ႈ ၵိူဝ်ဝၢၼ် ၶွင်ၸဵမ်းၸိူင်ႉၼႆ မၼ်းတေလဵတ်းလွတ်ႈ ပွင်းဢွၵ်ႇၵႂႃႇၸွမ်းတၢင်းယဵဝ်ႈၼႆၶႃႈဝႃႈၼႃႇ။ ယဝ်ႉၵေႃႈ ပေႃးယဵဝ်ႈဢွၵ်ႇမႃးၼႆ ပေႃးႁဝ်းၵႂႃႇယဵဝ်ႈသႂ်ႇၼိူဝ်မႆႉတွင်ႁႃႉ ယဵဝ်ႈသႂ်ႇၼိူဝ်လိၼ်ႁႃႉၼႆ မၢင်ပွၵ်ႈမၢင်ၽဝ်ႇၼႆႉ မီးမူတ်ႉမႃးတွမ် ဢၼ်ၼႆႉတေလႆႈႁူႉလႄႈဝႃႈ ဢိူဝ်ႈ မၼ်းပဵၼ်ယဵဝ်ႈဝၢၼ်ႁႃႉၼႆဝႃႈ။ ၵွပ်ႈယၢမ်းလဵဝ် ဢၶိင်ႇယၢမ်းလဵဝ် ၵၢပ်ႈပၢၼ်ယၢမ်းမိူဝ်ႈလဵဝ်ဝႃႈ လုၵ်ႈဢွၼ်ႇၵေႃႈတေလႆႈၼႃႇ မီးၽွၼ်းဢၼ်တေပဵၼ်ယဵဝ်ႈဝၢၼ်ၼႆႉ ၶႂ်ႈၼမ်လိူဝ်ၵူၼ်းၽူႈယႂ်ႇ ၶိုၼ်ႈတႄႉတႄႉဝႃႈဝႃႈၼႆၶႃႈ ပီႈၼွင်ႉၶႃႈၼႃႇ။ ၵွပ်ႈဝႃႈသင်ၼႆ ၵွပ်ႈဝႃႈလုၵ်ႈဢွၼ်ႇမိူဝ်ႈလဵဝ်ၼႃႇ ၵိၼ်ၼမ်ႉဝၢၼ် ၵိၼ် ပိူၼ်ႈႁွင်ႉဝႃႈ မဵဝ်းသင်လႄႈမဵဝ်းၼိုင်ႈၼႆႉ သိုဝ်ႉၼမ်ႉဝၢၼ်ဝႃႈ သိုဝ်ႉၼမ်ႉၸဵမ်းဝႃႈၼႃႇ ယဝ်ႉၵေႃႈသိုဝ်ႉ ၼမ်ႉၼဵင်ႈၶျႃးၶဵဝ်ဝႃႈၼႃႇ သႂ်ႇဢၼ်ၼၼ်ႉသႂ်ႇဢၼ်ၼႆႉၼႃႇ ၵိၼ်ဝၼ်းၼိုင်ႈလၢႆၵွၵ်းလၢႆၵွၵ်းလၢႆတႃႇ လုၵ်ႈဢွၼ်ႇၼႆႉတေမီးၽွၼ်းတႃႇတေပဵၼ်ယေႃးၵႃႇယဵဝ်ႈဝၢၼ်ၼႆႉ တေၼမ်လိူဝ် ၵူၼ်းဢၼ်ပဵၼ်ၽူႈယႂ်ႇၼႆၶႃႈဝႃႈၼႃႇ။ ၵွပ်ႈဝႃႈ ပေႃးဝႃႈၽႂ်သေဢမ်ႇလီ ပေႃးပဵၼ်ယဵဝ်ႈဝၢၼ်ယဝ်ႉၼႆ မိူဝ်ႈမၼ်းတေလႆႈမီးတၢင်းတုမ်ႉတိူဝ်ႉၼႃႇ တေလႆႈၽၢင်ႉသတိဢိတ်းၼိုင်ႈၼႆၶႃႈၼႃႇ။ ၵွပ်ႈဝႃႈ ပေႃးဝႃႈပဵၼ်ယဵဝ်ႈဝၢၼ်ယဝ်ႉၼႆ မိူဝ်ႈႁဝ်းၵႂႃႇတီႈလႂ်မႃးတီႈလႂ် ပေႃးၶႂ်ႈႁူႉဝႃႈႁဝ်းပဵၼ်ယဵဝ်ႈဝၢၼ်ၼႆ မၼ်းတေၶေႃးႁႅင်ႈ မၼ်းတေၶႂ်ႈၵိၼ်ၼမ်ႉတိၵ်းတိၵ်းၼႆဝႃႈ တေဢမ်ႇပေႃးမိူၼ်မိူဝ်ႈၵၢပ်ႈဢၼ်ႁဝ်းပႆႇပဵၼ်ယေႃးၵႃႇယဵဝ်ႈဝၢၼ်ၼၼ်ႉၼႆၶႃႈၼႃႇ။ ယဝ်ႉၵေႃႈ ပေႃးဝႃႈၵႂႃႇၸွမ်းၽႂ်မႃးၸွမ်းၽႂ် ၵူၼ်းဢၼ်ၶဝ်ပဵၼ်ယဵဝ်ႈဝၢၼ်ၼႆႉ ၵမ်းၵေႃႈၶႂ်ႈၵိၼ်ၼမ်ႉဢႃႈ ၵမ်းၵေႃႈၶႂ်ႈယဵဝ်ႈဢႃႈၼႃႇ။ ႁဝ်းမိူဝ်း မိူၼ်ၸိူင်ႉႁဝ်းလုၵ်ႉတီႈလႃႈသဵဝ်ႈ ဢၢႆႈမိူဝ်းမူႇၸေႊၼႆႉၼႆၶႃႈၼႃႇ တေၸႂ်ႉမွၵ်ႈၶၢဝ်းယၢမ်း 4 ၸူဝ်ႈမူင်းၼႆႉ တေလႆႈယဵဝ်ႈမွၵ်ႈႁႃႈပွၵ်ႈၶႃႈ ပေႃးၵူၼ်းၵေႃႉၼၼ်ႉပဵၼ်ယဵဝ်ႈဝၢၼ်ၶႃႈၼႃႇ။ ၵွပ်ႈၼၼ်လႄႈ ႁဝ်းတေလႆႈႁူႉတူဝ်ၸဝ်ႈၵဝ်ႇၼႃႇ ၸႅတ်ႈတူၺ်းတူဝ်ၸဝ်ႈၵဝ်ႇဝႃႈ ၵဝ်ပဵၼ်ၸိူင်ႉၼၼ်တႄႉယူႇႁႃႉ ဢိူဝ်ႈ ႁဝ်းပဵၼ်ၸိူင်ႉၼၼ်ယူႇႁႃႉၼႃႇ။ ပေႃးဝႃႈႁဝ်းမီးၸိူင်ႉၼၼ်ၼႆ လီလိူဝ်ၼၼ်ႉၼႆၵေႃႈ ႁဝ်းတေလႆႈၸႅတ်ႈတူၺ်းဝႃႈ ၵွပ်ႈဝႃႈ ယဵဝ်ႈၼႆႉ မၢင်ပွၵ်ႈမၼ်းတိုၼ်းလႆႈမီးဝႃႈ မီးၼမ်ႉတၢၼ်ၵိူဝ်ဝၢၼ် ဢွၵ်ႇၵႂႃႇၸွမ်းယဵဝ်ႈႁဝ်းၼၼ်ႉၶႃႈၼႃႇ ယႃႇပေၵႂႃႇတူၵ်းၸႂ်ပေႃးထၢၼ်ႇၼၼ်ႉၼႆၶႃႈၼႃႇ။ ယဝ်ႉၵေႃႈ ႁႂ်ႈၸႅတ်ႈတူၺ်း ႁႂ်ႈမေႃတူၺ်းဢိတ်းၼိုင်ႈဝႃႈ သီ ယဝ်ႉၵေႃႈ ဢၢႆၵိၼ်ႇယဵဝ်ႈၼၼ်ႉၼႆၶႃႈၼႃႇ ဢၢႆၵိၼ်ႇယဵဝ်ႈ မၼ်းတေမီး မဵၼ်မဵၼ် ယဝ်ႉၵေႃႈၼႃႇ ဢၢႆမၼ်းၵေႃႈ ဢမ်ႇပေႃးမိူၼ်ဢၼ်ၵဝ်ႇ သီမၼ်းၵေႃႈ တေလႅၵ်ႈလၢႆႈ တေၶုၼ်ႇၶုၼ်ႇၼႃႇ လိူင်လိူင် လိူင်လိူင် ၶုၼ်ႇၶုၼ်ႇၼႃႇ မိူၼ်ၸိူင်ႉဝႃႈ မၼ်းတေလႅၵ်ႈလၢႆႈဝႃႈ ၵူၼ်းၽၢႆႇၼမ်ဢႃႈ ဢမ်ႇယၢမ်ႈတူၺ်း ဢမ်ႇယၢမ်ႈၸႅတ်ႈတူဝ်ၸဝ်ႈၵဝ်ႇဢႃႈၼႃႇ။ မၢင်ၵေႃႉၼႃႇ ပေႃးဝႃႈႁူႉယဝ်ႉၼႆၵေႃႈ ၼိုင်ႈၼႃႇ တေလႆႈဝႄႈတၢင်းၵိၼ် မိူၼ်ၸိူင်ႉဝႃႈ ဢၼ်ဝၢၼ်ဝၢၼ်ၸဵမ်းၸဵမ်းၼႃႇ ႁဵတ်းႁႂ်ႈႁဝ်းပီး ႁဵတ်းႁႂ်ႈႁဝ်းပဵၼ်ၵူၼ်းတူဝ်ယႂ်ႇတူဝ်ပီးၼၼ်ႉၼႆႉ ႁဝ်းတေလႆႈၼႃႇ လႅၵ်ႈလၢႆႈတၢင်းၵိၼ်ၼႃႇ။ ပေႃးဝႃႈႁဝ်းၵိၼ်ၸိူင်ႉၼၼ်မႃးတိၵ်းတိၵ်းၼႆ မိူဝ်းၼႃႈမႃး တူဝ်ၵေႃႈပီးဝႃႈ ၵူၼ်းပီးၼႆႉ ဢမ်ႇပေႃးမီးႁႅင်းဝႃႈ ပီႈၼွင်ႉႁဝ်းၶႃႈၼႃႇ။ ပီႈထွမ်ႇတူၺ်းၶႃႈ ၸႂ်ႈႁႃႉဢမ်ႇၸႂ်ႈၼႃႇ။ ပေႃးပဵၼ်ၵူၼ်းပီးၼႆ မၢင်ပွၵ်ႈ ပေႃးပဵၼ်ယဵဝ်ႈဝၢၼ် မၼ်းမေႃယွမ်မႃးၼႆၶႃႈ။ မိူဝ်ႈၶဝ်ပီးၼႆႉ ဢမ်ႇပဵၼ်ၵူၼ်းမီးႁႅင်းဝႃႈ ၶႃမိုဝ်းဢမ်ႇပေႃးမီးႁႅင်းဝႃႈ ၸႂ်ႈႁႃႉဢမ်ႇၸႂ်ႈၼႃႇ ၸႅတ်ႈတူၺ်းတူဝ်ၸဝ်ႈၵဝ်ႇၼေႃႈ။ လိူဝ်သေၼၼ်ႉဝႃႈ ၵူၼ်းဢၼ်ပဵၼ်ယဵဝ်ႈဝၢၼ်ၼႆႉဝႃႈ လွင်ႈၶႂ်ႈၶဝ်ႈႁဵတ်းၼႃႈၵၢၼ်ဢၼ်ပဵၼ်ၽူႈၸၢႆးၼၼ်ႉၶႃႈၼႃႇ ၵူၼ်းပဵၼ်ၽူႈၸၢႆး ၵၢၼ်ၼွၼ်းၸွမ်းၽူႈယိင်းၵေႃႈ တေလႅၵ်ႈလၢႆႈၸွမ်းဢႃႈ မၼ်းတေလူတ်းယွမ်းဢွၼ်ႇလူင်းဝႃႈၼႃႇ တေဢမ်ႇပေႃးၼမ်ယဝ်ႉၼႆၶႃႈၼႃႇ။ ၽႂ်ၵေႃႈယဝ်ႉၶႃႈ ပေႃးပဵၼ်ယဵဝ်ႈဝၢၼ်ၼႃႇ ပေႃးဝႃႈလၢတ်ႈတႄႉ ပီႈၼွင်ႉထႆးပိူၼ်ႈဝႃႈ ယွၼ်းၵၼ်ႇတေႃးၶႃႈၼႃႇ ဢၼ်ၼႆႉဢမ်ႇၸႂ်ႈဝႃႈလၢတ်ႈမိူၵ်ႈလၢတ်ႈဢမ်ႇလီၶႃႈၼႃႇ။ ပီႈၼွင်ႉထႆးပိူၼ်ႈဝႃႈ นกเขาไม่ร้องกรุกกรูกรุกกรู ဢႃႈၼႃႇ။ ၽႂ်ပဵၼ်ၽူႈၸၢႆး ပေႃးပဵၼ်ယဵဝ်ႈဝၢၼ်ၼႆႉ ၼႃႇ ဢၼ်ၼႆႉမၼ်းတေယုပ်ႈယွမ်းဢႃႈ။ ပေႃးပဵၼ်ၽူႈယိင်းၵေႃႈ သမ်ႉတေတူၺ်းၵၼ်လႆႈလႃႇ သြႃႇဢိၼ်းထွၼ်းႁဝ်းၼႆႉ တေတူၺ်း ၼႃႈလိူၼ်မၼ်းတေမႃး မၼ်းတေမႃးပႅၵ်ႇပိူင်ႈဢႃႈ မၼ်းမိူၼ်ၵဝ်ႇၶႃႈၼႃႇ။ ပီႈၼွင်ႉထႆးဝႃႈ မႃးၽိတ်းပၵတိၼၼ်ႉဢေႇၼႃႇၶႃႈ။ ဢၼ်ၼႆႉၸႅတ်ႈတူၺ်းၶႃႈ ပေႃးၽႂ်ပဵၼ်ၽူႈယိင်းပဵၼ်ၽူႈၸၢႆးၼႆႉ ၼူၵ်ႉၶဝ်ဢမ်ႇပေႃးႁွင်ႉ ၵရုၵ်ႉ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  ၽူႈယိင်းၼႃႈလိူၼ်တေမႃးၼႃႇ ပႅၵ်ႇပိူင်ႈၵႂႃႇၼႆၶႃႈဝႃႈ။ လိူဝ်သေၼၼ်ႉ ၵူၼ်းပဵၼ်ယဵဝ်ႈဝၢၼ်ၼႆႉဝႃႈၼႃႇ ၵေႃႈဝႃႈ ရူၵ်ႈ ႁိုဝ် ယေႃးၵႃႇယဵဝ်ႈဝၢၼ် မိူဝ်ႈၼႆႉႁဝ်းၶႃႈတေတၢင်ႇၸိုဝ်ႈမၼ်းၼႃႇ ႁွင်ႉဝႃႈ ယေႃးၵႃႇၵိၼ်လီယူႇလီၼႆဝႃႈ။ ၵူၼ်းၵိၼ်လီယူႇလီပဵၼ်ႁိုဝ်ၶႃႈလႃႇ။ ၵိၼ်ဢၼ်လီ ၵိၼ်ဢၼ်မီးသီပွင်ၼမ် ၵိၼ်တၢင်းၵိၼ်ဢၼ်ပိူၼ်ႈႁဵတ်းမႃးၶႅမ်ႉၶႅမ်ႉၼႃႇ ႁဵတ်းမႃးလီလီ ပိူၼ်ႈတေလႆႈသႂ်ႇ ၵူႈလွင်ႈၵူႈမဵဝ်းၼႃႇ ၵိူဝ်ဝၢၼ်ၵေႃႈၼမ်ၼႃႇ ယဝ်ႉၵေႃႈၵိၼ်လီ ယဝ်ႉၵေႃႈယူႇလီၶႃႈ။ ဢမ်ႇလႆႈတုၵ်ႉၶ ဢမ်ႇလႆႈႁဵတ်းႁႆႈ ဢမ်ႇလႆႈထႆၼႃး ဢမ်ႇလႆႈဢဝ်တူဝ်ၸႂ်ၸဝ်ႈၵဝ်ႇၵႂႃႇႁဵတ်းၼႃႇ ပုၼ်ႈတႃႇ တေလႆႈဢွၵ်ႇႁႅင်းတူဝ်ၼႃႇ။ ၸိူဝ်းၼႆႉပဵၼ်ယေႃးၵႃႇ ဢၼ်ႁဝ်းၶႃႈတၢင်ႇၸိုဝ်ႈမၼ်းဝႃႈ ယေႃးၵႃႇၵိၼ်လီယူႇလီၼႆၶႃႈဝႃႈ။ ပေႃးဝႃႈႁဝ်းၶႂ်ႈယူႇႁၢင်ႇၵႆ ပေႃးဝႃႈႁဝ်းၶႃႈဢမ်ႇၶႂ်ႈၵႂႃႇၸမ် ယေႃးၵႃႇယဵဝ်ႈဝၢၼ်ၼႆ တေလႆႈ ယႃႇပေထၢင်ႇသေႃးတူဝ်ၸဝ်ႈၵဝ်ႇၼႃႇ။ ယႃႇပေဝႃႈ ႁဝ်းၵိူတ်ႇမႃးပဵၼ်ၵူၼ်းၵေႃႉၼိုင်ႈ ၵိၼ်ဢူတ်းၵိၼ်ယၢပ်ႇ ၵိၼ်ၽၢၼ် ၵိၼ်တုၵ်ႉၶ ပေႃးထၢၼ်ႇၼႆၼႆ ယႃႇပေၵႂႃႇၶီၸႂ်မွင်ၸႂ်ၶႃႈၼႃႇ ၼွင်ႉလၢဝ်ၶႃႈ။ ႁဝ်းလႆႈၵိၼ်မိူၼ်ၼင်ႇ ၽၵ်းတူမ်ႈဢႃႈ ၵႅင်ၽၵ်းၼၢင်းယိူဝ်ႈၼႆ မၼ်းမႅၼ်ႈလွင်ႈယဝ်ႉၶႃႈၼႃႇ။ ၶုၼ်ၾူႇၵျီႇမူဝ်ႇတူဝ်ႇ ပိူၼ်ႈဝႃႈႁိုဝ်ၶႃႈ ပေႃးပဵၼ်ၵူၼ်းဢၼ်ပဵၼ်ယေႃးၵႃႇၵိၼ်လီယူႇလီၼႆႉ မၼ်းတေတုမ်ႉတိူဝ်ႉၼႃႇ ယေႃးၵႃႇယဵဝ်ႈဝၢၼ်ငၢႆႈလိူဝ်ၵူၼ်းဢၼ်ၵိၼ်တုၵ်ႉၵိၼ်ယၢပ်ႇ ၵိၼ်တုၵ်ႉၶယၢပ်ႇၽိုတ်ႇၼၼ်ႉဝႃႈၼႃႇ။ ၵိၼ်ၽၵ်းၵိၼ်ယိူဝ်ႈ ဢမ်ႇပေႃးလႆႈၵိၼ်ဢၼ်လီဢၼ်ၶႅမ်ႉ ဢမ်ႇပေႃးလႆႈၵိၼ်တၢင်းၵိၼ်ဢၼ်မီးၵိူဝ်ဝၢၼ်ၼမ်ၼမ်ၼၼ်ႉၼႆၶႃႈၼႃႇ။ ၸိူဝ်းၼၼ်ႉၵေႃႈ ႁဵတ်းႁႂ်ႈၵူၼ်းတေလႆႈယူႇၵႆ ယူႇပူၼ်ႉပႅၼ်ၼႃႇ ယေႃးၵႃႇယဵဝ်ႈဝၢၼ်ဝႃႈၼႃႇ။ ဢၼ်ၼႆႉၵေႃႈ ယွၼ်းဢဝ်မႃးၽၢၵ်ႇပီႈၼွင်ႉၶဝ်ၼႃႇ။ ပေႃးဝႃႈပဵၼ်ယဵဝ်ႈဝၢၼ်ယဝ်ႉၼႆ ပေႃးဝႃႈပွႆႇဝႆႉႁိုင်ႁိုင်ၼၢၼ်းၼၢၼ်းမႃး ႁိုင်ႁိုင်ၼၢၼ်းၼၢၼ်းၵႂႃႇမိူဝ်းၼႃႈၼႆ မၼ်းတေၵႂႃႇတုမ်ႉတိူဝ်ႉႁင်းၶႃႈ။ တေမီးယေႃးၵႃႇ မိူၼ်ၸိူင်ႉဝႃႈ ၶဝ်ႈမႃး ဢၼ်ပႆႇပဵၼ်ၵေႃႈတေပဵၼ်မႃးၼႃႇ ယဝ်ႉၵေႃႈဢမ်ႇလႆႈၽိတ်ႈပၢင်းမၼ်း မၼ်းၵေႃႈတေမႃးႁင်းၵူၺ်းမၼ်းၶႃႈဝႃႈၼႃႇ။ ၼိုင်ႈ မိူၼ်ၸိူင်ႉဝႃႈပဵၼ်ယေႃးၵႃႇၼႃႇ ယိူဝ်ႈႁုမ်ႈမၢၵ်ႇတႃႁဝ်းၸိူဝ်းၼႆႉၼႃႇ ယိူဝ်ႈႁုမ်ႈမၢၵ်ႇတႃ ၵမ်းၵေႃႈၸဵပ်းဢေႃႈ ၵမ်းၵေႃႈတႃၸဵပ်းဢေႃႈ ၵမ်းၵေႃႈတႃလႅင်ဝႃႈၼႆ။ ဢၼ်ၼႆႉၵေႃႈ ပေႃးႁဝ်းပဵၼ်ယေႃးၵႃႇယဵဝ်ႈဝၢၼ်ႁိုင်မႃး မၼ်းတေမီးၸွမ်းၼႃႇ ပိူၼ်ႈႁွင်ႉဝႃႈပဵၼ်ၶွင်ထႅမ်ဢႃႈ ပီႈၼွင်ႉထႆးဝႃႈ။ ယဝ်ႉၵေႃႈ မၢၵ်ႇႁူဝ်ၸႂ်ၵေႃႈတေပူတ်ႇဝႃႈ တေၸဵပ်းၸဵပ်းပူတ်ႇပူတ်ႇၶိုၼ်ႈၶိုၼ်ႈ။ ယဝ်ႉၵေႃႈပဵၼ်ရူၵ်ႈမၢၵ်ႇၵႅဝ်ႈဢႃႈၼႃႇ ရူၵ်ႈတႆ ပီႈၼွင်ႉထႆးလဵၵ်ႈဝႃႈရူၵ်ႈတႆ ပီႈၼွင်ႉထႆးယႂ်ႇလဵၵ်ႈဝႃႈရူၵ်ႈမၢၵ်ႇၵႅဝ်ႈၼႆၶႃႈၼႃႇ။ မၢၵ်ႇၵႅဝ်ႈပဵၼ်ရူၵ်ႈတႆၼေႃႈ။ ယဝ်ႉၵေႃႈ လိူဝ်သေၼၼ်ႉဝႃႈ တေပဵၼ်ယေႃးၵႃႇသဵၼ်ႈပသၢတ်ႇၼႃႇ သဵၼ်ႈပသၢတ်ႇၸိူဝ်းၼႆႉ ဢမ်ႇႁူႉတူဝ်ႁူႉၶိင်းၼၼ်ႉၶႃႈၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ ပဵၼ်ဢၼ်ၶွင်ထႅမ် ပေႃးပဵၼ်ယေႃးၵႃႇယဵဝ်ႈဝၢၼ်ယဝ်ႉၼႆၶႃႈၼႃႇ။ လွၵ်းလၢႆးတႃႇတေၵႄႈၶႆ ဢမ်ႇတေလႆႈႁဵတ်းႁိုဝ်ၼႆၶႃႈ ၼွင်ႉလၢဝ်ၸၢႆးလႅင်ၶႃႈၼႃႇ။ ထူၼ်ႈၼိုင်ႈဝႃႈ ႁဝ်းတေလႆႈႁႃသႃလၢႆႇ ၼမ်ႉပၢင်ႇလၢႆႇမႃးၵိၼ်ၼႆၶႃႈဝႃႈ။ ၶုၼ်ပွင်ၼီ သဝတ်းတီးၼႃႇၶႃႈ။ ႁႃသႃလၢႆႇၼႃႇ ဢမ်ႇၼၼ်ႁွင်ႉဝႃႈ တဝ်းၵႆးၼႂ်းပၢင်ႇလၢႆႇမႃးၵိၼ်ၼႆၶႃႈဝႃႈ။ ပီႈၼွင်ႉထႆးယႂ်ႇ သႃလၢႆႇလဵၵ်ႈဝႃႈ တဝ်းၵႆးၼႆၶႃႈၼႃႇ။ မိူၼ်ၽႃႇသႃႇတၢင်းၼိူဝ် ၵိၼ်တဝ်းၵႆးႁႅင်ႈ ၵိၼ်တဝ်းၵႆးလိပ်း ၽႃႇသႃႇလဵဝ်ၵၼ်ၼႃႇ။ သႃလၢႆႇၼႂ်းၼမ်ႉပၢင်ႇလၢႆႇ မၼ်းတေၵိၼ်ယဝ်ႉ မၼ်းတေၸွႆႈၼႃႇ ႁဵတ်းႁႂ်ႈလိူတ်ႈ ၼမ်ႉၵိူဝ်ဝၢၼ်ဢၼ်ယူႇၼႂ်းလိူတ်ႈမၼ်းယွမ်းလူင်းၼႆဝႃႈၼႃႇ။ ပေႃးဝႃႈၵႂႃႇႁႃတီႈလႂ်ဢမ်ႇလႆႈၼႆ ၼႂ်းသူးလဵၼ်းႁဝ်းၵေႃႈမီးၶႃႈ ၸိုဝ်ႈဝႃႈ သႃလၢႆႇ သပၢႆးရူးလီးၼႃး ၼႆၶႃႈၼႃႇ။ ၼိုင်ႈတဝ်ႈမီးယူႇ 180 မဵတ်ႉၼႆၶႃႈ။ ၵႂႃႇႁႃသိုဝ်ႉၵိၼ်လႆႈၶႃႈၼႃႇ။ ဢၼ်ၼႆႉၵေႃႈႁႃငၢႆႈငၢႆႈၶႃႈ။ ၵွပ်ႈဝႃႈႁဝ်းတေၵႂႃႇႁႃသႃလၢႆႇ ဢၼ်လိပ်းလိပ်းမႃး မၼ်းဢမ်ႇမီးၶႃႈၼႃႇၼေႃႈ။ ပေႃးတေၵႂႃႇသိုဝ်ႉၼႆၵေႃႈ မၼ်းတေၵႃႈၶၼ်သုင်ၼႃႇ။ ၵိၼ်သႃလၢႆႇၼမ်ႉပၢင်ႇလၢႆႇဝႃႈ။ ထူၼ်ႈသွင်မႃး ႁႂ်ႈလႆႈမေႃၵိၼ်ၽၵ်းၵိၼ်ယိူဝ်ႈၼမ်ၼမ်ဢႃႈၼႃႇ။ ၵိၼ်တၢင်းၵိၼ်ၵူၼ်းၽၢၼ်ၵူၼ်းၵွတ်ႇၼၼ်ႉၶႃႈၼႃႇ။ ယႃႇပေၵိၼ်မိူၼ်ၸိူင်ႉၵူၼ်းမၢၵ်ႈၵူၼ်းမီးၼႆၶႃႈဝႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးဝႃႈႁဝ်းဝႄႈလႆႈၼႃႇ ၸိူင်ႉၼင်ႇ ၸိူဝ်းၵိၼ်ၵိူဝ်ဝၢၼ်ၼမ် ၵိၼ်ၶဝ်ႈသွႆးၵေႃႈ သႂ်ႇၵိူဝ်ဝၢၼ် သၢမ်ၸွၼ်ႉ သီႇၸွၼ်ႉ ၵူဝ်ဢမ်ႇပဵင်းပေႃးၸႂ် ၵူဝ်မၼ်းပုတ်းတိုၼ်းၼႆၼႆ ၶၢႆၵေႃႈၶၢႆပႅင်းၼႆၵေႃႈ လႆႈႁၢမ်းလႆႈလၢႆၵေႃႈ လႆႈသႂ်ႇၼမ်ၼမ်ၼႆ။ ၼိုင်ႈ ၼႂ်းၼမ်ႉတူမ်ႈ ၼမ်ႉသုပ်းပိူၼ်ႈ ၼမ်ႉၵႅင်ပိူၼ်ႈၵေႃႈ ပိူၼ်ႈသႂ်ႇယဝ်ႉၶႃႈ မၢင်တီႈၼႃႇ။ ၵူၺ်းၼႃႇ မိူင်းတႆးႁဝ်းတႄႉ ပိူၼ်ႈတေဢမ်ႇသႂ်ႇ၊ ပေႃးပဵၼ်မိူင်းထႆးတႄႉ ပိူၼ်ႈသႂ်ႇၶႃႈ၊ ပိူၼ်ႈတေသႂ်ႇၼမ်ႉတၢၼ်းၵရူတ်ႇဝႃႈ ၵွၼ်ႈမၼ်းသႂ်သႂ်ၼႆၶႃႈၼႃႇ၊ မၼ်းတေဝၢၼ် ဢမ်ႇပေႃးဝၢၼ်ၸဵမ်ႁိုဝ် မၼ်းတေဝၢၼ်ဢွၼ်ႇဢွၼ်ႇၼႃႇ။ ပေႃးတၵ်းသႂ်ႇသဵၼ်ႈ ဝၢၼ်ႇၶဝ်ႈသွႆးၵေႃႈၼႆ ပေႃးၵိၼ်ၼႆၵေႃႈ မၼ်းမီးဢေႃႈ။ မၢင်ၵေႃႉဢမ်ႇႁူႉသမ်ႉ တၵ်းၵိူဝ်ဝၢၼ်ဢၼ်သီၶၢဝ်ၶၢဝ် သႂ်ႇထႅင်ႈသၢမ်ၸေႃႉ ဢၼ်ၼႆႉၵေႃႈ ငႄးထႅင်ႈဢေႃႈၶႃႈ ပီႈၼွင်ႉၶႃႈၼႃႇ။ ႁဝ်းတေလႆႈဝႄႈဝႃႈ ထူၼ်ႈသွင်မႃးၼႃႇ လွၵ်းလၢႆးၵႄႈၶႆၼႆႉ ပေႃးယၢမ်းႁဝ်းၶေႃးႁႅင်ႈ ၶႂ်ႈၵိၼ်ၼမ်ႉဢေႈၼႆၶႃႈၼႃႇ ႁႂ်ႈႁႃၵိၼ်ၼမ်ႉဢႃႈ ႁႂ်ႈႁႃၵိၼ်ၼမ်ႉ။ ၵူႈပွၵ်ႈႁဝ်းတေၵိၼ်ၼမ်ႉယူဝ်းယူဝ်းၼႆႉၼႃႇ မၢင်ၸိူဝ်းၵေႃႈတေၵိၼ်ၼမ်ႉ ဢၼ်ၸိူဝ်းပဵၼ်ၼမ်ႉဢတ်းလူမ်းဢႃႈ ၼမ်ႉသီဝႃႈ ႁဵတ်းၼႆ ႁဝ်းတေလႆႈဝႄႈဝႃႈ ႁႃႁႂ်ႈလႆႈၶႃႈၼႃႈ။ ၼမ်ႉတႄႉ ႁႃတီႈလႂ်ၵေႃႈလႆႈ၊ ၼမ်ႉပဝ်ႇယူဝ်းယူဝ်းၼၼ်ႉ ႁႃတီႈလႂ်ၵေႃႈလႆႈ။ ၵူၺ်းၼႃႇဝႃႈ ႁဝ်းတေလႆႈႁႃၵိၼ်ၼမ်ႉဢၼ်မီးမႄႈလဵၵ်းဝႃႈ ၼမ်ႉၽလင်းမႄႈလဵၵ်းၼၼ်ႉၼႆၶႃႈၼႃႈ။ ၼမ်ႉဢၼ်မီးႁႅင်းမႄႈလဵၵ်းၼၼ်ႉၶႃႈၼႃႈ။ မၼ်းတေၸွႆႈႁဵတ်းႁႂ်ႈႁဝ်းဢိမ်ႇဝႆးၼႃႈ၊ ယဝ်ႉၵေႃႈ ႁဵတ်းႁႂ်ႈႁဝ်းဢမ်ႇပေႃးလႆႈတေႃႉၵိၼ်ၼမ်ႉၼမ်၊ ယဝ်ႉၵေႃႈ ၵိၼ်ၶဝ်ႈၵႂႃႇ မၼ်းတေဢွၵ်ႇဝႆးႁႂ်ႈၼႆၶႃႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၼမ်ႉမႄႈလဵၵ်းဝႃႈ။ ယဝ်ႉၵေႃႈ တေလႆႈဝႄႈဝႃႈၼႃႈ တၢင်းၵိၼ် ဢၼ်ၸိူဝ်းၼမ်ႉဝၢၼ် ၼမ်ႉၸဵမ်းၼၼ်ႉၼႆၶႃႈၼႃႈ။ ဢမ်ႇၼၼ်ၵေႃႈ ပေႃးဝႃႈႁဝ်းႁဵတ်းလႆႈၼႆ တေႁဵတ်းယၢမ်းလႂ် တေၵိၼ်ယၢမ်းလႂ်ၼႆၶႃႈ။ ၵိၼ်ယၢမ်းဢၼ်ႁဝ်းတိုၼ်ႇၼွၼ်းမႃး မိူဝ်ႈၼႂ်ၸဝ်ႉၶႃႈၼႃႈ။ ၼႂ်ၸဝ်ႉမႃးၼႆ တေလႆႈၵိၼ်ယဝ်ႉၶႃႈ။ ဝၼ်းၼိုင်ႈၼႃႈ ၼႂ်ၸဝ်ႉတိုၼ်ႇမႃး တေလႆႈၵိၼ် ၼိုင်ႈၵွၵ်းသွင်ၵွၵ်း ၼိုင်ႈၵွၵ်းသွင်ၵွၵ်း။ ပေႃးၵိၼ်လႆႈ မိူဝ်ႈဝႃးႁဝ်းၶႃႈလႆႈၵႂႃႇဢုပ်ႇၸွမ်းႁေးယႃႉ ပဵၼ်ၸဝ်ႈၶွင် กม. 11 กม. 8 ပိူၼ်ႈဝႃႈႁိုဝ်ၶႃႈ။ ဢသၢၵ်ႈ 80 70 80 ပၢႆဢႃႈ 70 ပၢႆဢႃႈ။ ပိူၼ်ႈၵိၼ်ၼမ်ႉဝၼ်းၼိုင်ႈသီႇၵွၵ်းဢႃႈ တိုၼ်ႇၸဝ်ႉမႃးၼႃႈ ၼႂ်ၸဝ်ႉမႃးၵိၼ်ၼမ်ႉသီႇၵွၵ်း။ ၵူၺ်းၼႃႇဝႃႈ ပိူၼ်ႈၵေႃႈၵိၼ်ၼမ်ႉၽလင်းမႄႈလဵၵ်းၼႆႉၶႃႈ။ မိူဝ်ႈလဵဝ်ဢမ်ႇမီးယေႃးၵႃႇႁိမ်မဵဝ်းၼႃႈ။ မၼ်းဝႃႈ ပေႃးၵႂႃႇတီႈသၢဝ်ဝုၼ်ႇၼႆႉ သၢဝ်ဝုၼ်ႇဝႃႈ ၵိၼ်ၼမ်ႉၼမ်ဝႆႉၼႃႈ ၵမ်းသူပွင်ၼမ်ႉ ၼႆဝႃႈ။ မၼ်းဝႃႈႁိုဝ် ၵဝ်ၵိၼ်မႃး ဢသၢၵ်ႈပေႃး 70 ပီပၢႆၵေႃႈ ဢမ်ႇၸႂ်ႈၵိၼ်မိူဝ်ႈၼႆႉပွၵ်ႈလဵဝ် ၵဝ်ၵိၼ်မႃးတႄႇမိူဝ်ႈၼုမ်ႇဢဝ် မိူဝ်ႈလဵဝ်ၵေႃႈ ပေႃး 70 ပီပၢႆၵေႃႈ တမ်းႁၼ်ပွင်ၼမ်ႉသင်သေဢိတ်းၼႆၶႃႈၼႃႈ ဘွမ်ႉၼမ်ႉၼၼ်ႉၼႆၶႃႈၼႃႈ။ ဢၼ်ၼႆႉၵေႃႈ ႁႂ်ႈလႆႈႁဵတ်းၸိူင်ႉၼႆဝႃႈ။ ပေႃးလၢတ်ႈဢေႃႈ သမ်ႉမီးၽႂ်ၶႃႈလႃႇ မိူဝ်ႈၵႆႈ တူဝ်ယၢင်ႇၵေႃႉထူၼ်ႈၼိုင်ႈ တူဝ်ယၢင်ႇထူၼ်ႈသွင် ၼႂ်းမိူင်းၶႄႇ ဢၼ်တွၵ်ႉတိူဝ်ႇ ၾူႇၵျီႇမူဝ်ႇတူဝ်ႇ ပိူၼ်ႈတႅမ်ႈဝႆႉၼႆၶႃႈၼႃႈ။ ၵူၼ်းၼႂ်းမိူင်းၶႄႇ မၼ်းပဵၼ်ယဵဝ်ႈဝၢၼ် ႁၢဝ်ႈႁၢဝ်ႈႁႅင်းႁႅင်းဝႃႈၼႃႈ မၼ်းလႆႈၸၢမ်းတူၺ်းၵိၼ်ၼမ်ႉမႄႈလဵၵ်းၼၼ်ႉၼႆၶႃႈၼႃႈ။ မၼ်းၵိၼ်ၵူႈၼႂ်ၵူႈၸဝ်ႉ ၵၢင်ဝၼ်း ပၢႆးၶမ်ႈၼႆႉ မၼ်းၵိၼ်ႁႂ်ႈၼႆ ဝၼ်းၼိုင်ႈ 1.5 လိတ်ႉဝႃႈ။ 1.5 လိတ်ႉၼႆႉ ႁဵတ်းႁႂ်ႈယေႃးၵႃႇယဵဝ်ႈဝၢၼ်မၼ်းၶႅမ်ႉမႃးဝႃႈ ပီႈၼွင်ႉၶႃႈ။ ဢၼ်ၼႆႉပဵၼ်တူဝ်ယၢင်ႇ ဢၼ်ၼႆႉပဵၼ်ၶဵတ်ႉၼႃႈ ၶဵတ်ႉဢၼ်ၸၢမ်းၵိၼ်တူၺ်းၼၼ်ႉၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ သင်ၸိူဝ်ႉဝႃႈႁူႉယဝ်ႉၼႆ ပေႃးဝႃႈႁဝ်းဝႄႈလႆႈၼမ်ႉဝၢၼ် ၼမ်ႉဝၢၼ်ၵေႃႈ ႁဝ်းႁႃဝႄႈႁႂ်ႈလႆႈ။ ပေႃးဝႄႈလႆႈယဝ်ႉၼႆ ၵမ်းၼႆႉ ပေႃးႁဝ်းၵႂႃႇႁႂ်ႈပိူၼ်ႈၵိၼ်ၼမ်ႉဢၼ်ၽၢၼ်ႇမႄႈလဵၵ်း ၼမ်ႉၽလင်းမႄႈလဵၵ်း ဢၼ်ဝႃႈၼၼ်ႉ ၵူၼ်းၸိူဝ်းၵိၼ်ၼမ်ႉဝၢၼ် ၼမ်ႉၸဵမ်းမႃးႁိုင်ႁိုင်ၼၢၼ်းၼၢၼ်း လိၼ်ႉၶဝ်ၶႃႈၼႃႈ ဢၼ်တေႃႇၶႃႈ လိၼ်ႉၶဝ်တေ ဢမ်ႇပေႃးႁူႉၼႃႈ ဢမ်ႇပေႃးႁူႉဝႃႈ ဢိူၺ်း ၼႃႈ ၵွပ်ႈဝႃႈၶဝ်ၵိၼ်ဝၢၼ်မႃးႁိုင် လိၼ်ႉၶဝ်တေၵိူၺ်း လိၼ်ႉၶဝ်တေမိူတ်ႈၼႃႈ ဢၼ်ဝၢၼ်။ ပေႃးၶဝ်ၵိၼ်သင်ၵေႃႈ လူဝ်ႇၵိၼ်ဢၼ်ဝၢၼ်ဝၢၼ် ၶဝ်ၸင်ႇတေႁူႉဝႃႈ ဢေႃႈ ဢၼ်ၼႆႉပဵၼ်ဢၼ်ဝၢၼ် ဢေႃႈ ဢၼ်ၼႆႉပဵၼ်ဢၼ်ၸၢင် ဢၼ်ၼႆႉပဵၼ်ဢၼ်ၸဵမ်း ၶဝ်ၸင်ႇတေႁူႉ။ ၵွပ်ႈဝႃႈလိၼ်ႉၶဝ်ၼႆႉ မၼ်း လိၼ်ႉလပ်းရူတ်ႉမၼ်းလႅၵ်ႈလၢႆႈ မၼ်းပႅၵ်ႇပိူင်ႈၵႂႃႇ ႁဵတ်းၼႆၶႃႈၼႃႈ။ ပေႃးဝႃႈသင်ဝႃႈ ႁဝ်းဢဝ်ၼႄႉၼမ်းၼမ်ႉမႄႈလဵၵ်းပၼ်ၶဝ်ၵိၼ်ၼႆႉ ၶဝ်တေပွင်ႉၵမ်းလဵဝ်ၶႃႈ။ ဢမ်ႇဝၢၼ်မႃးၵေႃႈ ၸၢင်ၵေႃႈၸၢင် ပီႈၼွင်ႉထႆးဝႃႈ ၵရွႆႇ ၼႆၶႃႈၼႃႈ။ ၸၢင်ၵေႃႈၸၢင် ဢမ်ႇလီၵိၼ်သေဢိတ်းမႃးၵေႃႈၼႆ ပိူၼ်ႈတေဝႃႈၼၼ်ၶႃႈၼႃႈ။ ပီႈၼွင်ႉၶဝ် ၵႂႃႇၸၢမ်းတူၺ်းၶႃႈ။ ပေႃးၽႂ်ၵေႃႈယဝ်ႉ ၵူၼ်းဢၼ်ၸိူဝ်းၵိၼ်ၼမ်ႉဝၢၼ် ၵိၼ်ၼမ်ႉၸဵမ်း ၵိၼ်ၼမ်ႉဢတ်းလူမ်း ၵိၼ်သင်ၵိၼ်သင် ၵူႈပွၵ်ႈ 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 ၵိၼ်ၶဝ်ႈၵေႃႈၵိၼ် သႂ်ႇၵိူဝ်ဝၢၼ် သႂ်ႇၵိူဝ်ဝၢၼ် သႂ်ႇ ၵိၼ်ၼမ်ႉ ၵိၼ်ၶဝ်ႈယဝ်ႉၵေႃႈ ၵိၼ်ၼမ်ႉဝၢၼ် ၼမ်ႉၸဵမ်းၼႆ ၵူၼ်းၸိူဝ်းၼႆႉ လိၼ်ႉၶဝ်တေဢမ်ႇပေႃးႁပ်ႉႁူႉရူတ်ႉၶျၢတ်ႈၼႆဝႃႈၼႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ်ၼႃႈ ၼမ်ႉရႄႇဝီႇယွၼ်းသူႇလဵၼ်ႇ เห็นไหม ขอบคุณนะครับ นะ แล้วเอาน้ำดีให้พี่น้องในหมู่บ้านอีก 4 ถึง 5 หมู่ โอ้โห ได้ดื่มน้ำด้วยค่ะอาจารย์ โอ้ย ขอให้โชคดีนะ คุณบองนี โชคดีมากๆ เลยนะ ပေႃးဝႃႈ ၵူၼ်းႁဝ်းၵႂႃႇၼႄႉၼမ်းႁႂ်ႈၼႆ ၶဝ်ယၢမ်ႈၵိၼ်ၼႆ ၶဝ်တေပွင်ႉဝႃႈၼႃႈ။ လိူဝ်သေၼၼ်ႉ ၵူၼ်းပဵၼ်ယဵဝ်ႈဝၢၼ်ဝႃႈ တေလႆႈၼႃႈ ပဵၼ်ၵူၼ်းဢၼ်တေႃႉၵိၼ်ၼမ်ႉတိၵ်းတိၵ်းဝႃႈ ၵမ်းၵေႃႈၶႂ်ႈၵိၼ်ၼမ်ႉ ၵမ်းၵေႃႈၶႂ်ႈၵိၼ်ၼမ်ႉ။ ပေႃးႁဝ်းၵႂႃႇၼႄႉၼမ်းပိူၼ်ႈယဝ်ႉၼႆ ယႃႇပေႁႂ်ႈပိူၼ်ႈၵိုင်ႉၵၢင်ႉၵိၼ်ၶႃႈၼႃႈ။ ၼမ်ႉၽလင်းမႄႈလဵၵ်းၶွင်ႁဝ်းၼႆႉ တေလႆႈလွႆးလွႆးႁႂ်ႈပိူၼ်ႈၵိၼ်ဝႃႈ ႁႂ်ႈလွႆးလွႆးႁႂ်ႈပိူၼ်ႈႁတ်းၵိၼ် ယႃႇပေၵိုင်ႉၵၢင်ႉႁႂ်ႈပိူၼ်ႈၵိၼ်ၼမ်။ ပေႃးၵိုင်ႉၵၢင်ႉၵိၼ်ၼႆ ဢၼ်ႁဝ်းၶႃႈတူဝ်ထူပ်းမႃး မၢင်ၵေႃႉၵေႃႈ ႁူဝ်ပၼ်ႇႁူဝ်မဝ်း မိူၼ်ၸိူင်ႉဝႃႈ ၶႂ်ႈႁၢၵ်ႈၼႆၼႆၵေႃႈမီးၶႃႈၼႃႈ။ ႁႂ်ႈလွႆးလွႆးၵိၼ်ၼႆၶႃႈဝႃႈၼႃႈ။ ယဝ်ႉၵေႃႈ ပေႃးဝႃႈၵၢၼ်ၸၢမ်းတူၺ်းယဝ်ႉၼႆ ၵၢၼ်ၵိၼ်ၼမ်ႉမႄႈလဵၵ်းၼႆႉၼႃႈ ႁႂ်ႈဢွၵ်ႇႁႅင်းတူဝ်ၸွမ်းဢႃႈၼႃႈ။ ပေႃးဝႃႈၽႂ်ပဵၼ်ယဵဝ်ႈဝၢၼ်ယူႇ ႁႂ်ႈၵိၼ်ၼမ်ႉမႄႈလဵၵ်းႁဝ်းဢေႈ ႁႂ်ႈဢွၵ်ႇႁႅင်းတူဝ်ၸွမ်း မၼ်းတေၸွႆႈႁဵတ်းႁႂ်ႈၼႃႈ ဢၼ်ပၢႆးဢမ်ႇယူႇလီႁဝ်း မၼ်းတေတူဝ်တွၼ်း မၼ်းတေၶႅမ်ႉၶိုၼ်ႈၼႆၶႃႈဝႃႈၼႃႈ။ ယဝ်ႉၵၢၼ်ဢွၵ်ႇႁႅင်းတူဝ်ၼႆႉ မၼ်းတေၸွႆႈႁဵတ်း လၢင်ႉပႅတ်ႈၵိူဝ်ဝၢၼ် ဢၼ်ယူႇၼႂ်းတူဝ် ဢၼ်ယူႇၼႂ်းလိူတ်ႈႁဝ်းၼၼ်ႉၼႆၶႃႈ ပီႈၼွင်ႉၶႃႈ။ သင်ၸိူဝ်ႉဝႃႈ ႁဝ်းႁဵတ်းၸိူင်ႉၼႆ ၼိုင်ႈ ၵိၼ်ၼမ်ႉမႄႈလဵၵ်းယဝ်ႉႁေ သွင် ဢွၵ်ႇႁႅင်းတူဝ်ယဝ်ႉႁေ မၼ်းတေႁဵတ်းႁႂ်ႈဢိၼ်ႇသူႇလိၼ်ႇ ဢၼ်ယူႇၼႂ်းတူဝ်ႁဝ်းၼၼ်ႉၼႃႈ ၸိူင်ႉၼင်ႇႁဝ်းဝႃႈ ဢမ်ႇဢွၵ်ႇလႆႈၼႃႈ ၶႃၵေႃႈဢမ်ႇလီ ၼမ်ႉၼၵ်းတူဝ်ၵေႃႈၼမ်ၼႆ ပီႈၼွင်ႉၶႃႈၼႃႈ။ တွၵ်ႉတိူဝ်ႇ ၾူႇၵျီႇမူဝ်ႇတူဝ်ႇ ပိူၼ်ႈဝႃႈႁိုဝ်ၶႃႈ၊ ပိူၼ်ႈဝႃႈ ပႆဢဝ်လွႆးလွႆးၵေႃႈလႆႈၼႃႈ ၼႆဝႃႈ၊ ပႆလွႆးလွႆးၵေႃႈလႆႈဝႃႈၼႃႈ၊ ႁႂ်ႈဝၼ်းဢိတ်းဝၼ်းဢွၼ်ႇၼႃႈ၊ ပႃႇတီႇၼိုင်ႈ ႁႂ်ႈလႆႈ 2 ဝၼ်းၼႆၵေႃႈ ၶႅမ်ႉယဝ်ႉၼႆဝႃႈ။ ပေႃးဝႃႈႁဵတ်းၸိူင်ႉၼႆလႆႈၼႆ ၼိုင်ႈ ႁဵတ်းႁႂ်ႈၵၢမ်ႇၼိူဝ်ႉၵေႃႈလီ ႁႅင်းလုၵ်ႈႁဝ်းၵေႃႈလီၼႃႈ၊ ဢမ်ႇဝႃႈတပ်ႉတႆ ၶွၵ်းၼႂ်းႁဝ်းတၢင်းၼႂ်းၼႆၵေႃႈလီ မၼ်းတေတူင်ႉတိုၼ်ႇၼႃႈ၊ မၼ်းတေႁဵတ်း မိူၼ်ၼင်ႇဝႃႈ မၼ်းလႆႈတူင်ႉတိုၼ်ႇ မၼ်းတေမေႃၸွႆႈယႃတူဝ်မၼ်းႁင်းၵူၺ်းၼႃႇ ပီႈၼွင်ႉၶႃႈၼႃႇ။ ပိူၼ်ႈႁွင်ႉဝႃႈ ปรับสมดุลด้วยตัวของมันเอง။ ယဝ်ႉၵေႃႈ ပေႃးဝႃႈႁဝ်းႁဵတ်းၸိူင်ႉၼႆလႆႈ ၼိုင်ႈ ႁဝ်းၵိၼ်ၼမ်ႉမႄႈလဵၵ်းၼႃႇ၊ သွင် ႁဝ်းဢွၵ်ႇႁႅင်းတူဝ်ၸွမ်း ၵွင်ႈၼိုင်ႈပွၵ်ႈ တေလႆႈၼူၵ်ႉသွင်တူဝ် ဢၼ်ဝႃႈၼၼ်ႉၶႃႈ။ ၼိုင်ႈ ယေႃးၵႃႇ ဢၼ်ပဵၼ်ၶိုၼ်ႈလီၶိုၼ်ႈ ပေႃးလီလူင်းႁႂ်ႈၼႆၼႃႇ လီၶိုၼ်ႈလီၶိုၼ်ႈ။ ဢၼ်ထူၼ်ႈသွင်မႃး ဢၼ်တေပီးဝႃႈ ၵၢၼ်ပီးၼႆႉ ၼိုင်ႈ ၽူဝ်ၵေႃႈဢမ်ႇၸိူၵ်ႈၼႃႇ ပေႃးပီးၼမ်ၼႃႇၵေႃႈ ဢႃးလူဝ်း ဢၢႆတူဝ်ၵေႃႈမဵၼ် ယူႇၸမ်ၵေႃႈဢမ်ႇတူၺ်းႁၢင်ႈလီ ၽိဝ်ၼင်ၵေႃႈဢမ်ႇလဝ်း။ ဢၼ်ၼႆႉ ယႃႇပေႁႂ်ႈပီးၼမ်ၼႃႇ။ ပေႃးဝႃႈႁဝ်းၶႂ်ႈယွမ်ၼႃႇ ႁဝ်းၵိၼ်ၼမ်ႉမႄႈလဵၵ်း သွင် ႁဝ်းဢွၵ်ႇႁႅင်းတူဝ်ဢိတ်းၼိုင်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ ဢမ်ႇပီးဝႃႈ ပေႃးဢမ်ႇပီးၼႆ ယေႃးၵႃႇ ယဵဝ်ႈဝၢၼ်ၵေႃႈလီ ႁူဝ်ၸႂ်ၵေႃႈလီ ၶႆမၼ်းၵေႃႈလီၼႃႇ။ ၸိူဝ်းၼႆႉ တေဢမ်ႇမႃးၸမ်ပီႈၼွင်ႉၶဝ်။ ၼႂ်းသူးလဵၼ်းၼႆႉ တေမီးသင်ၶႃႈ၊ မီးသႃလၢႆႇ သပၢႆးရူးလိၼႃး ယဝ်ႉၵေႃႈ မီးၼမ်ႉၽလင်းမႄႈလဵၵ်း ၼမ်ႉပီယွၼ်းႁဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၸွႆႈလႆႈၼႆၶႃႈ ပီႈၼွင်ႉၶႃႈၼႃႇ။ ပေႃးဝႃႈလႆႈထွမ်ႇမႃးႁွတ်ႈၵႃႈၼႆႉယဝ်ႉၼႆၶႃႈၼႃႇ၊ ပေႃးၶႂ်ႈမီးယေႃးၵႃႇ ႁဝ်းၶႂ်ႈယွမ်ဢဝ်ၼႆၵေႃႈၼႃႇ ၸိူင်ႉႁိုဝ်သေတႃႉၼႆၵေႃႈလီဝႃႈၼႃႇ။ ၵၢၼ်ႁဝ်းပဵၼ် ႁဝ်းႁဵတ်း တူဝ်ႁဝ်းႁဵတ်းသေၵေႃႈလီ တူဝ်ႁဝ်းပဵၼ်ယူႇၵေႃႈလီ မၢၵ်ႈမီးၼမ်ၼႃႇလႄႈ ဢမ်ႇလႆႈဢွၵ်ႇႁႅင်းတူဝ် ႁဵတ်းသင်ၵေႃႈ မီးၵူၼ်းႁပ်ႉၸႂ်ႉ မီးၶီႈၶႃႈမႃးႁဵတ်းပၼ်ၵိၼ် ၵူႈၸိူဝ်ႉၵူႈသမ်ႇၵူႈပိူင်ၼႆၶႃႈၼႃႇ။ ၸိူဝ်းၼၼ်ႉၵေႃႈ တေပဵၼ်ယေႃးၵႃႇယဵဝ်ႈဝၢၼ်လႆႈငၢႆႈဝႃႈ။ ၵမ်းၼႆႉ တေလႆႈဝႄႈဝႃႈၼႃႇ၊ ပေႃးဝႃႈႁဝ်းၶႂ်ႈႁၢႆယေႃးၵႃႇ တေလႆႈဝႄႈသင်ၶႃႈ၊ ဝႄႈၶဝ်ႈၶမ်ႈဢိတ်းၼိုင်ႈၶႃႈၼႃႇ။ ၶမ်ႈမႃးၼႆ ဝႄႈဝႃႈ ဝႄႈဢိတ်းၼိုင်ႈၼႃႇ၊ ယႃႇပေၵိၼ်ၼမ်။ ပေႃးၶႂ်ႈၵိၼ်တွင်ႉမႆႈၼႃႇၵေႃႈ ဢူတ်းဢဝ်ၶႃႈ။ ပေႃးၶႂ်ႈဢသၢၵ်ႈယၢဝ်း ပေႃးဢမ်ႇၶႂ်ႈတၢႆဝႆးၼႆၶႃႈၼႃႇ၊ ပေႃးဢမ်ႇၶႂ်ႈၶႃၵုတ်း ၶႃပိူၼ်ႈဢဝ်သႃႇဝူၼ်ႇ ပိူၼ်ႈၵႅတ်းၶႃပႅတ်ႈ ပေႃးပဵၼ်ယဵဝ်ႈဝၢၼ်မႃး ပေႃးၵႂႃႇယဵပ်ႇသႂ်ႇလဵၵ်းဝႃႈ တမ်သႂ်ႇမႆႉဝႃႈၼႆ မၢင်ပွၵ်ႈမၼ်းမေႃၼဝ်ႈ မၼ်းမေႃ ယႃၵေႃႈမေႃႁၢႆၶႃႈ။ ပေႃးမၼ်းၼဝ်ႈမႃးၼႆၵေႃႈ ဢဝ်ၽႄမၼ်းၵႂႃႇသုၵ်ႈ သုၵ်ႈၽႄမၼ်းယဝ်ႉ လၢင်ႉဢွၵ်ႇႁႂ်ႈၼႆၵေႃႈ မၼ်းတိုၼ်းၼဝ်ႈၵႂႃႇတိၵ်းတိၵ်းၶႃႈၼႃႇ။ လိူဝ်သေပိူၼ်ႈဝႃႈ ပေႃးဢမ်ႇၵႅတ်းပႅတ်ႈၼႆ မိူဝ်းၼႃႈမႃး မၼ်းတေၼဝ်ႈၵႂႃႇတင်းတူဝ်ယဝ်ႉၵေႃႈ ပေႃးၵရသႄလိူတ်ႈမၼ်းတိတ်းၸိူဝ်ႉၼႆၵေႃႈၼႃႇ မၼ်းတေၶဝ်ႈၵႂႃႇသူႇမၢၵ်ႇတႃဝႃႈ တႃမွတ်ႇဝႃႈ ႁဵတ်းၼႆၶႃႈၼႃႇ။ ပဵၼ်ယေႃးၵႃႇတၢင်ႇမဵဝ်း။ ဢၼ်ၼႆႉၵေႃႈ မၢင်ပွၵ်ႈသႃႇဝူၼ်ႇၵေႃႈ ပၼ်တၢင်းႁူႉဝႃႈ တႅတ်ႉပႅတ်ႈၶႃႈလႃႈၼႆ။ တႅတ်ႉၼႆႉ တႅတ်ႉပႅတ်ႈယူဝ်းယူဝ်းႁႃႉ ဢမ်ႇၸႂ်ႈၶႃႈ၊ တေလႆႈပၼ်ငိုၼ်းၶႃႈ၊ တေလႆႈမီးငိုၼ်းၶႃႈ။ ပေႃးဢမ်ႇမီးငိုၼ်းၵေႃႈ ဢမ်ႇလႆႈတတ်းၶႃႈ။ မီးငိုၼ်းယဝ်ႉသေ ၵႃႈတေလႆႈသိုဝ်ႉဢၼ်ထႅင်ႈ သိုဝ်ႉလူတ်ႉမၼ်းၼင်ႈၼၼ်ႉၶႃႈၼႃႇၼေႃႈ၊ လူတ်ႉၶဵၼ်ၵူၼ်းၶႃဢမ်ႇလီၼၼ်ႉၶႃႈ။ ဢၼ်ၼႆႉၵေႃႈ ပၼ်တၢင်းႁူႉၼႃႇ ဢဝ်မႃးလၢတ်ႈပီႈၼွင်ႉၶဝ်။ ယဝ်ႉၵေႃႈ ပေႃးဝႃႈႁဝ်းလိုဝ်ႈၵိၼ်ၶဝ်ႈၶမ်ႈၼႃႇ ႁဝ်းဢမ်ႇၵိၼ်ဢၼ်ဝၢၼ် ႁဝ်းဢမ်ႇၵိၼ်တၢင်းၵိၼ်လီ ၼႃႇ မၼ်းတေႁဵတ်းလႄႈ မၼ်းတေၸွႆႈႁႂ်ႈတူဝ်ၶိင်းႁဝ်းၼႆႉ လႆႈလိုဝ်ႈဝႃႈၼႃႇ။ ဢမ်ႇဝႃႈတပ်း ဢမ်ႇဝႃႈပွတ်ႇ ဢမ်ႇဝႃႈတပ်းဢွၼ်ႇ တပ်းယႂ်ႇ တပ်းသင်သင်သင် မၼ်းတေလႆႈလိုဝ်ႈဝႃႈ မၼ်းတေလႆႈၽၵ်ႉၽွၼ်ႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈတပ်းဢွၼ်ႇၼႆႉ မၼ်းတေႁဵတ်းၼႃႈၵၢၼ်မၼ်းလီလိူဝ်ၵဝ်ႇဢႃႇ မိူၼ်ၶွမ်ႇပိဝ်ႇတိူဝ်ႇႁဝ်းၼၼ်ႉၶႃႈၼႃႇ။ ၶွမ်ႇပိဝ်ႇတိူဝ်ႇၵေႃႈလီ ထူဝ်းရသပ်းၵေႃႈလီ ပေႃးမႅမ်ႇမၼ်းတေတဵမ်မၼ်းၼႆ ႁဵတ်းသင်ၵေႃႈ မုၼ်ပၼ်ႇႁဵတ်းၼၼ်ၶႃႈ။ ပေႃးဝႃႈႁဝ်းဢမ်ႇၵိၼ်ၶဝ်ႈၶမ်ႈ ႁဝ်းလိုဝ်ႈဢိတ်းၼိုင်ႈ ႁဝ်းၵိၼ်ယွမ်းဢိတ်းၼိုင်ႈ ႁဝ်းၵိၼ်ဢွၼ်ႇမႃးဢိတ်းၼိုင်ႈ ဢမ်ႇၵိၼ်ၼမ်ဢိတ်းၼိုင်ႈ ဢမ်ႇၵိၼ်လီဢိတ်းၼိုင်ႈၼႆ မၼ်းတေႁဵတ်းႁႂ်ႈၼႃႇ တပ်းဢွၼ်ႇ ဢၼ်မီးၼႃႈၵၢၼ်ၽဵဝ်ႈမူၺ်ႉၵိူဝ်ဝၢၼ် ၵိူဝ်ဝၢၼ်မႃးတီႈလႂ်ၶႃႈ၊ မႃးတီႈတၢင်းၵိၼ် မႃးတီႈၶဝ်ႈၼႃႇ မႃးတီႈမၢၵ်ႇမႆႉမၢင်ဢၼ်ၼႆႉ ပေႃးႁဝ်းၵိၼ်ၶဝ်ႈဢႃႇၼမ် မၼ်းလိူဝ်ဝႆႉယူႇၼႂ်းလိူတ်ႈႁဝ်းၼႆၵေႃႈ ပေႃးမေႃၵႂႃႇၸႅတ်ႈတူၺ်းၼႆ သူပဵၼ်ယဵဝ်ႈဝၢၼ်ၼႃႇၼႆၵေႃႈ ၵမ်းၼႆႉတေတုၵ်ႉၶယၢပ်ႇၽိုတ်ႇယဝ်ႉၶႃႈၼႃႇ။ ဢၼ်ၼႆႉၵေႃႈတေလႆႈဝႄႈၶႃႈ ႁဵတ်းႁႂ်ႈတပ်းဢွၼ်ႇႁဝ်းလႆႈလိုဝ်ႈ ႁႂ်ႈတူဝ်ၶိင်းပွတ်ႇတပ်းႁူဝ်ၸႂ်ႁဝ်းလႆႈလိုဝ်ႈဢိတ်းၼိုင်ႈၼႆၶႃႈၼႃႇ။ သင်ၸိူဝ်ႉဝႃႈ ပေႃးဝႃႈပီႈၼွင်ႉၶဝ် ဢမ်ႇၶႂ်ႈတုမ်ႉတိူဝ်ႉ ဢမ်ႇၶႂ်ႈငႄႈတၢင်းယၢပ်ႇၽိုတ်ႇၼႆၵေႃႈ ႁႂ်ႈႁဵတ်းၸိူင်ႉႁိုဝ်ၶႃႈ၊ ႁႂ်ႈဢွၵ်ႇႁႅင်းတူဝ် ၵႆႉၵႆႉႁဵတ်းၼႃႇ ၵႆႉၵႆႉပႆ ပႃႇတိတ်ႉၼိုင်ႈႁဵတ်းလႆႈ 2 ဝၼ်း ပႆၵေႃႈလႆႈ ဢွၵ်ႇႁဵတ်းႁႅင်းတူဝ်ၸိူင်ႉႁိုဝ်ၵေႃႈလႆႈ။ ဢၼ်ၸိူဝ်းၼႆႉတေႁဵတ်းႁႂ်ႈႁဝ်းဝႄႈယေႃးၵႃႇ ၵိၼ်လီယူႇလီဝႃႈၼႃႇ။ ႁဝ်းႁဵတ်းတူဝ်တုၵ်ႉၶယၢပ်ႇၽိုတ်ႇဢိတ်းၼိုင်ႈၼႃႇ တေလႆႈမီးတႆးၵေႃႉမႂ်ႇ ပဵၼ်ယေႃးၵႃႇ ဢၼ်ၵိၼ်တုၵ်ႉၵိၼ်ယၢပ်ႇဢိတ်းၼိုင်ႈ တေလႆႈဝႄႈၵႆ ယေႃးၵႃႇယဵဝ်ႈဝၢၼ်ၼႆၶႃႈၼႃႇ။ မိူဝ်ႈၼႆႉ ပေႃးပီႈၼွင်ႉၶဝ်ထွမ်ႇယဝ်ႉလႄႈ မီးတႆးၵေႃႉၵေႃႈလီ ၵူၼ်းႁူႉၸၵ်းၵေႃႈလီ ပႆႇပဵၼ်ၼမ် သင်ၸိူဝ်ႉဝႃႈ ပႆႇပဵၼ်ယေႃးၵႃႇယဵဝ်ႈဝၢၼ်ၼမ်ၼႆၼႃႇ ဢမ်ႇပေႃးၼမ် ဢမ်ႇလႆႈတႅတ်ႉၶႃသင်သေဢိတ်းၼႆၵေႃႈၼႃႇ ပႆႇယွမ်း ပေႃးယွမ်းဢၢႆႈဒမ်ၵွမ်ႉငွမ်ႉဝႆႉတႄႉ ဢၼ်ၼၼ်ႉၼႆႉပဵၼ်ၼမ်ၼႃႇၶႃႈ ပီႈၼွင်ႉၶႃႈ။ ယေႃးၵႃႇယဵဝ်ႈဝၢၼ် ပေႃးပဵၼ် မိူဝ်ႈပႆႇပဵၼ်ၼမ်ၼႆႉ မၼ်း ၽိဝ်ၽၼ်းၵေႃႈႁၢင်ႈလီ ၼႃႈတႃၵေႃႈပီးၸုမ်ႈၸိုၼ်ႈသႂ်ဝႆႉ။ ပေႃးပဵၼ်ယဝ်ႉၼႆ မိူဝ်းၼႃႈမႃး မၼ်းမေႃလိူင် မေႃယွမ်ၼႃႇ မၼ်းမေႃယွမ်မႃးၶႃႈၼႃႇ။ ၵူၼ်းဢၼ်ၸိူဝ်းပဵၼ်ယဵဝ်ႈဝၢၼ်ၼႆႉ ဢၼ်ႁဝ်းၶႃႈတူဝ်ထူပ်းမႃးၼႆႉ ၵိၼ်ၼမ်ႉပီႇယွၼ်းၼႆႉ ၵိၼ်တိုင်းပီႇယၢင်းၼႆႉ ၽိုၼ်ႉယူႇလီ ၼႃႈသႂ်မူတ်းၸိုၼ်ႈမႃး ႁၼ်ၼမ်မႃးယဝ်ႉၶႃႈ။ ဢၼ်ၼႆႉတူဝ်ထူပ်းၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ဢမ်ႇပဵၼ်ၼမ်ဝႃႈ ႁႂ်ႈၵိၼ်ၼမ်ႉမႄႈလဵၵ်းႁဝ်းၼႆၶႃႈၼႃႇ။ ယဝ်ႉၵေႃႈ ဢွၵ်ႇႁႅင်းတူဝ်ၼႆႉ တေၸွႆႈလႆႈဝႃႈ ၵွပ်ႈဝႃႈမၼ်းပဵၼ်ဢၼ်ပွတ်ႇၽႆးၼႃႇ ဢမ်ႇတုမ်ႉတိူဝ်ႉ တႃႇတေမႃးတိူဝ်ႉသႂ်ႇတပ်းသႂ်ႇပွတ်ႇ မိူၼ်ၸိူင်ႉဝႃႈ ႁဝ်းၵိၼ်ယႃ 10 ပီ 20 ပီၼႆၶႃႈ။ ဢၼ်ၼႆႉၵေႃႈ ယွၼ်းဢဝ်မႃးၽၢၵ်ႇတွၼ်ႈၼႃႇ လုမ်းလႃးတူဝ်ၸႂ်ငၢႆႈငၢႆႈ ႁဵတ်းၼႆၼႆၶႃႈၼႃႇ။ ဢွၵ်ႇႁႅင်းတူဝ် ဝႄႈၵိၼ်တၢင်းၵိၼ်ဢၼ်ဝၢၼ်ဢၼ်ၸဵမ်းၼႃႇ။ ယဝ်ႉၵေႃႈ ယႃႇပေၵိၼ်ၼမ် ယႃႇပေၵႂႃႇ ၶႂ်ႈပဵၼ်ယေႃးၵႃႇ ၵိၼ်လီယူႇလီၼၼ်ႉသေၵမ်းၼႆၶႃႈ။ တီႈမႃးဢၢင်ႈဢိင်ၼိူဝ် တွၵ်ႉတိူဝ်ႇ ၾူႇၵျီႇမူဝ်ႇတူဝ်ႇ ၼႃႇ ၼူဝ်ႇရိယူႇၵိ ၼႃႇ ဘၼ်ႇၼႃႇထိၵၢၼ်ၵေႃႈ ဢၼ်လႅၵ်ႈလၢႆႈပိၼ်ႇဢွၵ်ႇမႃးပဵၼ်ၽႃႇသႃႇထႆး ဢၼ်ၼႆႉတႅမ်ႈဝႆႉပုၼ်ႈတႃႇလွင်ႈၼမ်ႉ ၼႃႇ လွင်ႈတၢင်းႁူႉ ပၢႆးယူႇလီယေႃးၵႃႇ ၼႃႇ မေႃဘၼ်းၸူပ်း ၶျုၼ်ႁႃႇ သဝၢတ်ႇတီးၵုၼ်း ၼႃႇၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ် ၼႃႇ။ မိူဝ်ႈၼႆႉ ယွၼ်းတၢင်ႇၵျေးၸူး ขอบคุณทุกท่าน ขอให้โชคดี ขอบคุณนะครับ สวัสดีครับ